မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 29 လိူၼ်သႅပ်ႇထႅမ်ႇပႃႇ ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ တေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ KIA လႄႈ PDF ႁူပ်ႉၵၼ် ပႂ်ႉမုၵ်ႉတိုၵ်း ယိုဝ်းၵႃးၶွင်ႇသီႇသိုၵ်းမၢၼ်ႈ ႁႃႈလမ်း တီႈၼိူဝ်သဵၼ်ႈတၢင်းလူင် သႅၼ်ဝီ ၵုၼ်လူင် ၾႆးမႆႈၵႃးလမ်းၼိုင်ႈ ၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဝၼ်းထီႉ 28 လိူၼ်သႅပ်ႇထႅမ်ႇပႃႇ ပီ 2022 မိူဝ်ႈဝႃး ၶၢဝ်းယၢမ်းပွတ်းၼႂ်လႃႈ 9 မူင်း ထိုင် 10 မူင်းပၢႆၼၼ်ႉ ၸုမ်းသိုၵ်းလွတ်ႈလႅဝ်းၸဝ်ႈၶေႃၶၢင် KIA လႄႈ ၸုမ်းၵႅတ်ႇၶႄၵူၼ်းမိူင်း PDF ၶၢင် ႁူမ်ႈၵၼ်သေ ပႂ်ႉမုၵ်ႉတိုၵ်း ယိုဝ်းၵႃးၶွင်ႇသီႇသိုၵ်းမၢၼ်ႈ ႁႃႈလမ်း ဢၼ်ၶိုၼ်ႈမႃးတီႈၼိူဝ်သဵၼ်ႈတၢင်းလူင် သႅၼ်ဝီ လႄႈ ၵုၼ်လူင် ၸိုင်ႈတႆးပွတ်းႁွင်ႇ ၼႆယဝ်ႉ။ ဢွင်ႈတီႈဢၼ်ပဵၼ်ပၢင်တိုၵ်း ဢၼ် KIA လႄႈ PDF ၶဝ်မႃးပႂ်ႉမုၵ်ႉတိုၵ်း ၵႃးၶွင်ႇသီႇသိုၵ်းမၢၼ်ႈၼႆႉ ပဵၼ်တီႈႁိမ်းဝၢၼ်ႈပၢင်တီး ၸႄႈဝဵင်းသႅၼ်ဝီ ၼႆယဝ်ႉ။ ၼႂ်းပၢင်တိုၵ်းၼၼ်ႉ လႆႈႁူႉမႃးတႄႉဝႃႈ ၾႆးမႆႈပႅတ်ႈ ၵႃးၶွင်ႇသီႇသိုၵ်းလမ်းၼိုင်ႈသေ ၵႃးသၢႆသိုၵ်းၶွင်ႇသီႇသိုၵ်းမၢၼ်ႈ ႁႃႈလမ်း ဢၼ်မီးၵူၼ်းသိုၵ်းၶဝ်ၶႆႈ ၶီႇၶိုၼ်ႈမႃးၸွမ်းၼၼ်ႉ ၽၢႆႇၶွင်ႇသီႇသိုၵ်းမၢၼ်ႈ မီးလွင်ႈတူၵ်းသုမ်း လႄႈ မၢတ်ႇၸဵပ်းတင်းၼမ် ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းဢွၵ်ႇၶၢဝ်းတၢင်းၵေႃႉၼိုင်ႈ လၢတ်ႈၼႄတီႈငဝ်းလႅင်းႁုင်ႈမႂ်ႇဝႃႈ ဢၼ်သဵင်ၵွင်ႈတႅၵ်ႇၼႆႉ ပဵၼ်တီႈၼိူဝ်သဵၼ်ႈတၢင်းလူင် သႅၼ်ဝီ ၵုၼ်လူင် ႁိမ်းဝၢၼ်ႈပၢင်တီးၼႆႉဢေႃႈ။ လႆႈႁူႉဝႃႈတႄႉ ပဵၼ်သိုၵ်းၶၢင် လႄႈ PDF ၶဝ်ပႂ်ႉမႃးယိုဝ်းၵႃးသိုၵ်းမၢၼ်ႈၼႆဢေႃႈ။ တႄႇယၢမ်းမွၵ်ႈ 9 မူင်းပၢႆၼႆႉဢေႃႈ။ ၶဝ်ယိုဝ်းၵၼ်တႄႉ ထိုင် 10 မူင်းပၢႆၼႆႉဢေႃႈ။ ပႆႇယဵၼ်ၶႃႈ ယွၼ်ႉၶဝ်ယိုဝ်းၵၼ် ၼိူဝ်သဵၼ်ႈတၢင်းလူင်ႁေလႄႈ ၵႃးၵူၼ်းဢွၵ်ႇၶၢဝ်းတၢင်းၶဝ်ၵေႃႈ လႆႈၵိုတ်းယင်ႉၶမ်ဝႆႉၸူဝ်ႈၶၢဝ်းဢေႃႈ။ ဢမ်ႇၸၢင်ႈလတ်းၵႂႃႇ ၵႃးတႄႉ မႃးၶမ်ဝႆႉၼမ်ထူၼ်ႈယဝ်ႉ။ တၢင်းသႅၼ်ဝီၼႆႉ သိုၵ်းမၢၼ်ႈလႄႈ သိုၵ်းၶၢင် တင်း PDF ၶဝ် ၵႆႉၵႆႉယိုဝ်းၵၼ်ၼႃႇ ၸွမ်းသဵၼ်ႈတၢင်းလူင်ၸိူဝ်းၼႆႉၼႃႇ ၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ ငဝ်းလႅင်းႁုင်ႈမႂ်ႇၶႃႈဢေႃႈ။